ၶၢဝ်ႇ ၾႆးမႆႈႁိူၼ်းယေးၵူၼ်းမိူင်းၼမ်ႉၶမ်းလင်ၼိုင်ႈ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇၶၢဝ်ႇငၢဝ်းႁဝ်းၶဝ်တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇ ၼႂ်းဝၼ်းထီႉ 14 လိူၼ်ထူၼ်ႈ 3 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ၾႆးမႆႈႁိူၼ်းယေးၵူၼ်းမိူင်းၼမ်ႉၶမ်းလင်ၼိုင်ႈၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 10 ဝၼ်း 3 လိူၼ် ပီ 2025 ယၢမ်းၵၢင်ၼႂ် 9 မူင်း ၾႆးမႆႈႁိူၼ်းယေးၵူၼ်းဝၢၼ်ႈၼႂ်းဢိူင်ႇပၢင်ႁၢင်ႇ ၸႄႈဝဵင်းၼမ်ႉၶမ်း ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇလင်ၼိုင်ႈ ယွၼ်ႉၾႆးၾႃႉသျွတ်ႉ ဝႃႈၼႆ။ ႁွင်ႈၵၢၼ်ပိုၼ်ၽၢဝ်ႇၽၢႆႇသိုၵ်းတဢၢင်း TNLA ဢွၵ်ႇဝႆႉတႄႉ ယွၼ်ႉၸဝ်ႈႁိူၼ်း ဢဝ်မၢၵ်ႇထၢၼ်ႇ သွင်ႇၾႆးၾႃႉဝႆႉသေ ဢွၵ်ႇၵႂႃႇႁဵတ်းၵၢၼ်လႄႈ ႁဵတ်းႁႂ်ႈမၢၵ်ႇထၢၼ်ႇၼၼ်ႉ မႆႈႁႅင်းလႄႈတႅၵ်ႇသေ ထုၵ်ႇၾႆးမႆႈႁိူၼ်းၵႂႃႇ ဝႃႈၼႆ။ ႁိူၼ်းယေးၵူၼ်းဝၢၼ်ႈဢၼ်ထုၵ်ႇၾႆးမႆႈၵႂႃႇၼၼ်ႉ ပဵၼ်ႁိူၼ်း ဢူးၺၢၼ်ႇဢေး ၶူဝ်းၶွင်ႁိူၼ်းယေးတႄႉ ဢမ်ႇတၼ်းလႆႈသင် လူႉသုမ်းဢမ်ႇယွမ်းမွၵ်ႈ ပၢၵ်ႇသႅၼ်ပျႃး။ ဢိူင်ႇပၢင်ႁၢင်ႇၼႆႉ ၵမ်ႈၼမ်ပဵၼ်ပီႈၼွင်ႉၸၢဝ်းတဢၢင်းယူႇသဝ်း ယဝ်ႉၵေႃႈ တေယၢၼ်ဝဵင်းၼမ်ႉၶမ်းမွၵ်ႈ 30 လၵ်း။ ပူၼ်ႉမႃးမိူဝ်ႈဝၼ်းထီႉ 7 ဝၼ်း 3 လိူၼ် ပီ 2025 ၼၼ်ႉၵေႃႈ ၾႆးမႆႈႁိူၼ်းယေးၵူၼ်းဝၢၼ်ႈပၢင်ၼွႆႉ ဢိူင်ႇမိူင်းဝီး ၸႄႈဝဵင်းၼမ်ႉၶမ်းလင်ၼိုင်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ။ တွၼ်ႈၼႆႉ ဢၼ်ၵဵဝ်ႇၵပ်းလူၺ်ႈလွင်ႈ ၾႆးမႆႈႁိူၼ်းယေးၵူၼ်းမိူင်းၼမ်ႉၶမ်းလင်ၼိုင်ႈၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၸၢႆးယွတ်ႈၶမ်း ၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။